ပၼ်ႁႃၽူႈၽိုၵ်းမွၵ်ႇလၢတ်ႈၵမ်ႈၼမ် ပဵၼ်ယွၼ်ႉဢမ်ႇၸၼ်ဢဝ်ၸႂ်ၽူႈထွမ်ႇမၼ်းလႆႈသေ ႁဵတ်းႁႂ်ႈၽူႈထွမ်ႇမၼ်းဢမ်ႇသူၼ်ၸႂ်ၼိူဝ်ၶေႃႈၵႂၢမ်းလၢတ်ႈႁဝ်းၵႂႃႇၶႃႈဢေႃႈ။ ၼႂ်းဝီႇတီႇဢူဝ်ႇႁူဝ်ၼႆႉ ၶႃႈတေဢွၼ်ဢဝ်ပီႈၼွင်ႉႁဝ်းၶဝ်မႃးလဵပ်ႈႁဵၼ်းတူၺ်း လၢႆးၵႄႈလိတ်ႈမၼ်းပဵၼ်သင်ၼႆ မႃးထွမ်ႇတူၺ်းၸွမ်းၵၼ်ၶႃႈ။ ပိူင်လၢႆးၸၼ်ၸႂ်ၽူႈထွမ်ႇ ဢမ်ႇၼၼ်ႁွင်ႉဝႃႈ ACE formula to attract listener။ ၶႃႈတေၶိုၼ်းသပ်းလႅင်းၼႄၵမ်းတူဝ်တူဝ်ၶႃႈ။ A attention ၸၼ်ဢဝ်ၸႂ်ၽူႈထွမ်ႇ မိူဝ်ႈႁဝ်းတႄႇလၢတ်ႈ။ တႄႇလူၺ်ႈၶေႃႈၵႂၢမ်းဢၼ်သူၼ်ၸႂ်သေလွင်ႈလွင်ႈ မိူၼ်ၸိူင်ႉၼင်ႇ ၸႂ်ႉတိုဝ်းၶေႃႈထၢမ် လၢတ်ႈလူၺ်ႈလွင်ႈဢပုမ်ႇပွတ်း ဢမ်ႇၼၼ် လွင်ႈလီတူၵ်းၸႂ်သေလွင်ႈလွင်ႈ လႄႈ လွၼ်ႉမွၼ်းၶေႃႈၵႂၢမ်းဢၼ်ၶိုၵ်ႉယမ်။ ဢၼ်ၼႆႉႁဵတ်းႁႂ်ႈၵူၼ်းၵိုတ်းတူၺ်းလႄႈထွမ်ႇႁဝ်းၶႃႈဢေႃႈ။ ပိူင်တႅၵ်ႈမၼ်း ၸႂ်ႉတိုဝ်းၶေႃႈထၢမ် ၸွင်ႇသူႁူႉတၢင်းယၢမ်ႈဢွၼ်ႇ ဢၼ်ၸၢင်ႈလႅၵ်ႈလၢႆႈၸူဝ်ႈပၢၼ်မိူဝ်းၼႃႈသူၶႃႈၼႄႇ။ မိူဝ်ႈၼႆႉ ၶႃႈတေမႃးလၢတ်ႈၼႄ။ မၢႆသွင် C connection ႁဵတ်းႁႂ်ႈလွင်ႈၵပ်းသိုပ်ႇၼႂ်းၵႄႈၽူႈမွၵ်ႇလၢတ်ႈလႄႈၽူႈထွမ်ႇ မီးလွင်ႈၸမ်ၸႂ်ၵၼ်ၶိုၼ်ႈ။ ၸႂ်ႉတိုဝ်းၶေႃႈၵႂၢမ်းမိူၼ်ၸိူင်ႉၼင်ႇ သူ ႁဝ်း ႁဝ်းတင်းသဵင်ႈ လႄႈ ဢဝ်ၶေႃႈဢၼ်ႁဝ်းၶႂ်ႈလၢတ်ႈၸိူဝ်းၼၼ်ႉ သူင်ႇၸူးၶဝ်ၵမ်းသိုဝ်ႈ။ ဢၼ်လၢတ်ႈၼႄလွင်ႈသုၼ်ႇတူဝ်ဢိတ်းဢွတ်းၼၼ်ႉၵေႃႈ ၸၢင်ႈႁဵတ်းႁႂ်ႈၽူႈထွမ်ႇမၼ်း မီးလွင်ႈယုမ်ႇယမ်ၼိူဝ်ႁဝ်းၶႃႈဢေႃႈ။ ပိူင်တႅၵ်ႈမၼ်း ၶႃႈၵေႃႈယၢမ်ႈဢၢႆၶႃႈဢေႃႈ။ မိူဝ်ႈၶႃႈတေလႆႈမွၵ်ႇလၢတ်ႈၶေႃႈၵႂၢမ်း ၽၢႆႇၼႃႈၵူၼ်းၼမ်ပွၵ်ႈဢွၼ်တၢင်းသုတ်းၼၼ်ႉ ၶႃႈတွင်းလႆႈဝႃႈ ၶႃႈသၼ်ႇသၼ်ႇသၢႆသၢႆ။ ၶႃႈယုမ်ႇဝႃႈ ပီႈၼွင်ႉႁဝ်းၶဝ်ၵေႃႈ ယၢမ်ႈသၼ်ႇသၢႆၸိူင်ႉၼၼ်ယူႇ။ သၢမ် emotional လွင်ႈတုမ်ႉတိူဝ်ႉယွၼ်ႈၸႂ် လွင်ႈ feeling မေႃၸႂ်ႉတိုဝ်းသဵင် ၼႃႈတႃလႄႈမိုဝ်း တူင်ႉၼိုင်ၸွမ်းၼင်ႇၶေႃႈၵႂၢမ်းဢၼ်ႁဝ်းလၢတ်ႈ။ ပေႃးၸႂ်တိုၼ်ႇတဵၼ်ႈၵေႃႈ ၼႄႁၢင်ႈၽၢင်ဢၼ်မီးလွင်ႈတိုၼ်ႇတဵၼ်ႈ။ ပေႃးၶီငဝ်မွင်ၸႂ် ဢမ်ႇၼၼ်မီးတၢင်းသိူဝ်းၵေႃႈ ၼႄလွင်ႈၶီငဝ်မွင်ၸႂ် ၼႄလွင်ႈမီးတၢင်းၸူမ်းသိူဝ်း။ ၵူၼ်းႁဝ်းတေတွင်းလႆႈလွင်ႈတုမ်ႉတိူဝ်ႉၸႂ် လိူဝ်သေၶေႃႈမုၼ်း။ ပိူင်တႅၵ်ႈမၼ်း မိူဝ်ႈၶူးသွၼ်လၢတ်ႈၶႃႈဝႃႈ မႂ်းႁဵတ်းလႆႈလီတႄႉယဝ်ႉ မႂ်းၶႅၼ်ႇတႄႉယဝ်ႉၼႆၼၼ်ႉ ႁူဝ်ၸႂ်ပေႃးၵီႈၸူမ်း ပိဝ်ၸွမ်းလူမ်းၵႂႃႇၶႃႈဢေႃႈ။ ယွၼ်ႉၶေႃႈၵႂၢမ်းပၼ်ႁႅင်းပွတ်းယမ်ၼင်ႇၼၼ် ၸၢင်ႈႁဵတ်းႁႂ်ႈၵေႃႉလႆႈထွမ်ႇ မီးလွင်ႈလႅၵ်ႈလၢႆႈၵႂႃႇၵူႈလွင်ႈလွင်ႈၶႃႈဢေႃႈ။ ဢၼ်လိူဝ်မၼ်းထႅင်ႈလွင်ႈၼိုင်ႈ ၸႂ်ႉတိုဝ်းၶေႃႈၵႂၢမ်းပွတ်းလႄႈၸႅင်ႈလႅင်း။ ယႃႇပေလၢတ်ႈမိူၼ်ၼင်ႇႁဝ်းလူပပ်ႉလိၵ်ႈ ႁႂ်ႈလၢတ်ႈမိူၼ်ၼင်ႇႁဝ်းလၢတ်ႈၸူးတေႃႇတႆးၵေႃႉႁဝ်း။ ၸႂ်ႉတိုဝ်းၶေႃႈၵႂၢမ်းဢၼ်ၽူႈထွမ်ႇတေပွင်ႇၸႂ်လႆႈငၢႆႈငၢႆႈ။ မိူဝ်ႈလၢတ်ႈၶေႃႈၵႂၢမ်းယမ်ဢၼ်တေလႆႈဝူၼ်ႉၸွမ်းၼၼ်ႉ ၵိုတ်းလိုဝ်ႈမွၵ်ႈသွင်သၢမ်ၸႅၵ်ႉၵၢၼ်ႉ ႁႂ်ႈၽူႈထွမ်ႇမၼ်းမီးၶၢဝ်းယၢမ်းတႃႇတေဝူၼ်ႉၸွမ်း။ ပေႃးမႃးႁုပ်ႈၶိုၼ်းဢၼ်ၶႃႈလၢတ်ႈတင်းသဵင်ႈၼႆႉ ပေႃးၼႆၸိုင် ၼိုင်ႈ လွင်ႈၸၼ်ဢဝ်ၸႂ်ၽူႈထွမ်ႇ၊ သွင် လွင်ႈၵပ်းသိုပ်ႇၼႂ်းၵႄႈၽူႈမွၵ်ႇလၢတ်ႈလႄႈၽူႈထွမ်ႇ၊ သၢမ် လွင်ႈမွၵ်ႇလၢတ်ႈဢၼ်တုမ်ႉတိူဝ်ႉယွၼ်ႈၸႂ် ပဵၼ်ၸိူဝ်းၼႆႉၶႃႈဢေႃႈ။ ပေႃးႁဵတ်းလႆႈသၢမ်လွင်ႈၼႆႉၸိုင် မိူၼ်တင်းၸဝ်ႈၵဝ်ႇၸၼ်ဢဝ်ၸႂ်ၽူႈထွမ်ႇလႆႈယဝ်ႉၶႃႈ။ ဢေႃႈၶႃႈ ဢၼ်ၶႃႈလၢတ်ႈမႃးတင်းသဵင်ႈၼႆႉ ၶႃႈၵေႃႈၵႂႃႇလဵပ်ႈႁဵၼ်းသေ မႃးၽိုၵ်းလၢတ်ႈၵူၺ်းၼင်ႇၵဝ်ႇၶႃႈ။ သင်ဝႃႈပီႈၼွင်ႉဢူၺ်းၵေႃႉႁဝ်းၶဝ် သူၼ်ၸႂ်မိူၼ်ၶႃႈ ပေႃးၼႆၸိုင် ၽိုၵ်းလဵပ်ႈႁဵၼ်းၵႂႃႇၸွမ်းၵၼ်ၶႃႈ။ မႂ်ႇသုင်ၶႃႈ။